ယႂ်ႇ ဢၼ်မိူဝ်ႈဝၼ်းၼႆႉ ယၢမ်းမိူဝ်ႈ သႃႇယႃႇၵမႃႇ ၶိူဝ်းပီႈႁဝ်းၼႆႉ သႅင်ၼွင်ႉဢိူၺ်းၼေႃႈ ပေႃးဝႃႈမိူဝ်းသၢင်ႈသဝ်း တီႈႁိူၼ်းပီႈယေး လဵၵ်ႉဢေႇ ၼွင်ႉၼၢင်း သမ်ႉၵူဝ်ပိူၼ်ႈတၵ်ႉဝႃႈဢမ်ႇလူဝ်ႇ ၵူဝ်သိူဝ်းၶွၼ်ႇၶမ်း သေၼႆဝႃႈ သဝ်းလမ်ၼႆ ဢူဝ်ႈပီႈ ဢူဝ်ႈပီႈ။ ၼိၼ်ႉၼိၼ်ႉၼွင်ႉဢိူၺ်း ပိူၼ်ႈပေႃးယူႇၼႃႈႁိူၼ်းၵႆ ၽႆးလမ်ႁိူၼ်း ၸမ်ၽႆးလႅင်း ၵွၼ်ႇႁဝ်းပဵင်းၼႆႉ ဢႃႈ ပီႈမီးၵႆတီႈလႂ်။ သႂ်ႇၵမ်ႇၶိူဝ်း ပီႈပဵင်းႁၵ်ႉၶမ်း တေတဵမ်မိူဝ်ႈၵိၼ်မိူဝ်ႈၼွၼ်း ဝႆႉပၼ်ပုၼ်ႈၽွၼ်း ၵမ်ႇၶိူဝ်းလႃႈသႅင်ဢိူၺ်း ယိင်းပီႈၼႆႉ မီးလွင်ႈတၢင်းယူႇ ပတ်ႉၸႂ်ၶေႃး တီႈၼႂ်းၸႂ်ၶေႃး။ ၼႆႉၼႆႉ ယူႇဢၼ်ႁၵ်ႉၵၼ် သမ်ႉဢမ်ႇလႆႈပီႈ လွင်ႈမႆႈမၼ်း ပီႈယႃႇပူႇ မိူၼ်ယိူင်းမၼ်းၼႆႉ ဢူဝ်ႈ ပဵၼ်ၵိုၵ်းၸဝ်ႈသၢမ်လူး။ ၶျေႃးၼွင်ႉဢိူၺ်းၼေႃႈ ပေႃးဝႃႈၶမ်ႈမႃး ပီႈႁဝ်းလိူမ်ႈမႃးၵဝ်း လဵၵ်ႉလဝ်ႈ ဢိူဝ်ႈ သူဢိူဝ်ႈ ႁဝ်းၵွမ်ႉပေႃးလႆႈဢဝ်မိတ်ႈတႅင်း ယဝ်ႉသဝ်းသႂ်ႇ ၸႂ်ၵမ်းၶိုၼ်း တၢႆပႅတ်ႈတင်းၵေႃႉၵူၼ်းလဵဝ်ၼႆဢိူဝ်ႈၼႃႈ ဢိူဝ်ႈၼႃႈ။ ၼႆႉၼႆႉ သၢမ်ၶိူဝ်းဢွၼ်ႇယိင်းၵေႃႈ ပဵၼ်ၼွင်ႉ ပေႃးတီႈသူႇသႂ်ဝၼ်း ၵမ်းၶိူဝ်းပီႈပဵင်းဢၵ်ႉသူတႄႉၼႃႈ ၼိုင်ႈၶိုပ်ႈၵေႃႈၼေႃႈ ပိမ်ႇၶႆႈဢွၵ်ႇ တဵမ်တွၵ်ႇသီၵႅင် ဝႆႉဝႃႈၵေႃႈၸၢႆး ၵမ်းၶိူဝ်းဝၼ်းႁိုဝ် ၶႂ်ႈလွႆးယၢၼ်ၼေႃႈ။ ပၢၼ်ၸၢတ်ႈႁဝ်းၼႆႉ ယိင်ႈယၢၵ်ႈတူၺ်းလူး တဵမ်သိူဝ်ႈၶေႃး ပီႈႁဝ်းၼုင်ႈယဵၼ် ပုၵ်ႉၶဵၼ်မိူဝ်ႈလဵဝ်ၼႆႉ ၶမ်းဢိူဝ်ႈ တီႈဝႃႈမႃးသၢင်ႈသဝ်း တီႈၼႂ်းမဵဝ်းဝဵင်းၵဵင်းလၢႆးၼႆႉၵေႃႈ ၵူဝ်ပိူၼ်ႈတၵ်ႉသေၼႄ မွင်ၸႂ်ၽၢၼ်တိုၼ်ႇ မွင်ၸႂ်ၽၢၼ်ငိုၼ်း။ တိုၼ်းၼႃႇဝႃႈ ႁဝ်းပီႈဢဵၼ်ဝႆႉသႂ်ႇဝႆႉၶေႃး ႁႂ်ႈပေႃးလႆႈမိူဝ်းႁၵ်ႉပႅင်း ဢႅင်ႇယၢင်ႇယူႇသေႇသေႇ မွၵ်ႇၸမ်ပေႇၼေႃႈ ပေႃးပီႈသႂ်ႇပီႈၶေႃး တီႈမၼ်းယႃႇ ၸွမ်းၵမ်းၶိုၼ်း မိူဝ်းသၢင်ႈမိူင်း ႁႂ်ႈမိူင်းၵၢၼ်ႁိုဝ်ၼေႃႈ ႁိုဝ်ၼေႃႈ။ သင်ဝႃႈ သတ်းၼႆႉ ယွင်ႈဢိူဝ်ႈ ပီႈၸဝ်ႈၵူဝ်လႆႈပဵၼ်သေ တၢင်းၸွၼ်ႈႁၼ်လၢႆလၢႆ ၸွၼ်ႈဢၢႆလုမ်းလုမ်း ၸွၼ်ႈသုမ်းလၢင်းလၢင်း ၼွင်ႉတီႈယူႇပဵၼ်ၶမ်းၶၢင်းၵေႃႈ ၵေႃႈႁၵ်ႉပိူၼ်ႈ ပေႃးၸၢမ်တူၵ်းငႃး ၼဵင်ႈတူၵ်းတွင်ဢိူဝ်ႈသူ။ ပေႃးဝႃႈၸၢႆးၵမ်ႇၶိူဝ်းလႆႈမႃးသၢင်ႈသဝ်း ၵိုၵ်းၼွင်ႉမိူင်းၼႆႉ ပွင်ႇၼႃႈႁိူၼ်းၼႃႈယိလႄႈ ႁွမ်ပီႈသီးတီႈၶမ်းဢိူဝ်ႈ။ ယူႇဝႃႈႁဝ်း ပီႈမိူဝ်းပူၺ်ဢဝ်ပီႈသေ ဢွၼ်ၸၢမ်ၼွင်ႉၶိူဝ်းဝႆႉ။ သႃႇယႃႇပီႈႁဝ်း တႄႇမၢင်ပွၵ်ႈမႃးၵေႃႈ ၶမ်းဢိူဝ်ႈ ႁဝ်းပီႈလွမ်ဝူၼ်ႉတူၺ်း ပႄႉမႃးႁၢမ်ႈပျေႃႇ သူႁဝ်းၼႆႉၵူၺ်း တေလႆႈမီးလွင်ႈတၢင်းသွၼ် တူၵ်းၼမ်ႉယမ်တႃ တူၵ်းၼမ်ႉယမ်တႃၼေႃႈ ၼွင်ႉ ၼွင်ႉၼေႃႈ။ သင်ဝႃႈ မိူၼ်ၼင်ႇၼွင်ႉၵဝ်သဝ်းသေ ၼႂ်းဝဵင်းၼႆႉၼွင်ႉဢိူၺ်း ၼွင်ႉၵဝ်သမ်ႉ ၸိုင်ယၢမ်ႈၵိၼ်ၼိူဝ်ႉသႃႇပႃႇႁုင် ၼင်ႇတုင်ႁိင်းၵွင်း ပွင်လေႃးၶဝ်ႈသၢင်ႈႁွမ်ၼေႃႈ။ ၼႆႉၼႆႉ ႁဝ်းတေၵိၼ်ၶဝ်ႈမိူင်းမၢၼ်ႈ ၵပ်းမၢၵ်ႇႁိၼ်မၢၵ်ႇသၢႆးၼၼ်ႉ ၵူၼ်းၼွင်ႉၼၢင်းဢႃႇ ယွမ်ႁွမ်ႁၵ်ႉဢိူဝ်ႈၼေႃႈ ႁဝ်းပီႈထၢမ်သၽွၼ်း သူၺ်ပေႃးၸိုဝ်ႈ။ ၼႆႉၼႆႉ သူတေယၵ်ႉတူၺ်း ပုင်ႇဢွၼ်ႇၵေႃႈ ၵႅၼ်ႇသႂ်ႇငၢႆႈ ဢွၼ်ႇၵေႃႈ ၵႅၼ်ႇပေႃႇ မိူၼ်ၼင်ႇမွၵ်ႇၼေႃႇ မိူဝ်ႈလိူၼ်ၵဝ်ႈ ၽုတ်းၼႃႈ ပုင်ႇမႃးၵိပ်ႈၽူၺ် ဢွၼ်ႇၸွၼ်ၵၢင်မိုဝ်းတူၺ်း။ ဢူၺ်း ၼွင်ႉဢိူၺ်း ၼေႃႈ ႁဝ်းၵႂၢမ်းပေႃးလႆႈလွမ်ယၵ်ႉတူၺ်း မိူဝ်ႈၽွင်းၽိူင်မႅင် ယႃႇတႅင်ႇမႃးသုပ်ႇ သူမိူဝ်ႈလုပ်ႇၵိၼ်ၼမ်ႉၸဵမ်မၼ်း ပေႃးႁူင်တူၵ်းလိၼ် ၽၢႆႇဢွၼ်ႇတွၼ်ႈၸၢႆး ၵမ်းၶိူဝ်းတႄႉ ဢမ်ႇထၢင်ႇ တေလႆႈမိူဝ်းၵွမ်ႈႁွမ်မွႆးၼွၼ်းၵိၼ်ယူႇၼႆႉ။ ၸၢမ်ၶိူဝ်းၼႆႉ လွင်ႈတၢင်းႁၵ်ႉဢွၼ်ႇပီႈလႄႈ တုမ်ႉတွပ်ႇၶွပ်ႇၶိုၼ်းၶေႃႈၵႂၢမ်းဢၼ်ၼွင်ႉၼႆႉ တၢင်းဢၼ်မဵတ်ႉတႃႇဝႃႇယေႃးသၽေႃးၼွင်ႉ တေပဵၼ်လႆႈႁႃႉ ဢမ်ႇပဵၼ်လႆႈႁႃႉၼႆ ၼွင်ႉၶိုၼ်းလၢတ်ႈၼႄပီႈဢိတ်းၼိုင်ႈလႄႈ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ ပီႈၸၢႆးၵမ်ႉၶိူဝ်း။ ပႂ်ႉထွမ်ႇယူႇ ပႂ်ႉထွမ်ႇယူႇ လၢတ်ႈလႄႈ။ ငူးဢမ်ႇၸၢင်ႈပႆ ၵႆႇဢမ်ႇၸၢင်ႈလိူၼ်ႈ၊ ငူးႁၼ်ၶွင်ၵႆႇ ၵႆႇႁၼ်တိၼ်ငူး၊ ငူးလိူမ်ထႃႇၶွၼ်ႈ ယွၼ်ႉပိူဝ်ႈဢိူၼ်ႈလိူၼ်၊ ငူးလိူမ်ပႂ်ႉဢူမ်ၶဵတ်ႇ ႁူဝ်ယဵတ်ႇၵေႃႈႁၢင်ၶူတ်ႉ၊ ငူးလူင်လႆႈၺႃးၶွၼ်ႈ ယွၼ်ႉပိူဝ်ႈထၢင်ႇလႆႈၵိၼ်၊ ငူးလိူမ်ပႂ်ႉဢိုၼ်ၽၢၼ် ၼူၵ်ႉယၢင်ႈဢၢၼ်ႇတီႉပႃၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝီႇၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႉပၢတ်ႇၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေႇသီႇဝီႇၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ၶႃႈ ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆး သေလီၵၼ်ယူႇ တၢင်းလႅင်ႇယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO လႄႈ တၢင်းတိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီ တၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈလႆႈၶႅပ်းပၵ်းပိူင် လႆႈယိူင်းမၢႆဝႆႉ ဢၼ်ဝႃႈၼၼ်ႉၵေႃႈ ႁႂ်ႈလႆႈၸဵဝ်းၵႂႃႇႁွတ်ႈၵႂႃႇၽႅဝ် သင်ၸိူင်ႉၼင်ႇဝႃႈ လႆႈႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ်ၸူး ၵေႃႉယၢဝ်းၶၢဝ်းၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ယူႇလီၵိၼ်ဝၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တႄႇၼၢင်းၽိူၵ်ႇဢၢင်ႇၶၢဝ် ၵုင်ႇၵုင်ႇၵူၼ်းမုၼ်ငဝ်း လၵ်းသွင်ႇၶွင်သုင်းသွင်ႇ လၵ်းသွင်ႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ တီႈႁဝ်းၶႃႈမီးတင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ၸႂ်ၸႅတ်ႈၸၢင်ႇ လႆႈၽိတ်ႈၽၢင်တၢင်ႉလႅင်းပၢင်ႇ တႄႇၼၢင်းၽိူၵ်ႇဢၢင်ႇၶၢဝ် မႃးၵူႈၵႆႇတႆႈ လႆႈပုၵ်ႈၸေႃႇမဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိုၼ်ယႂ်ႇငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ႁႂ်ႈမျႃႉႁႂ်ႈထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸၢတ်ႈပၢၼ်ၵူၼ်း လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ တၢင်းပဵၼ်ယူႇလီ သေဢွၼ်တွၼ်းသေၵဝ်ႇသေလႄႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေး ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၶိုၼ်ႈယႂ်ႇမႂ်ႇသုင် ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၼွင်ႉဢွၼ်ႇပီႈၸၢႆးႁၵ်ႉ ၶိုၼ်းဢမ်ႇလိုမ်းလႆႈသူ ယူႇတီႈမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈဢေႃႈ။ ပွင်ၸႅင်ႈလႅင်းပၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မႅတ်ႈ ၶွင်လီ ၶွင်မႅတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မူင်းယၢမ်းမႅတ်ႈယဝ်ႉၶႃႈ ၵုမ်ႈၵွမ်ႈၼွမ်းဝႆႈၶႃႈဢေႃႈ။ မႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလုမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ၊ တိၵ်ႉတွၵ်ႉ ၸိုဝ်ႈဝႃႈ ပၢၼ်ၵဝ်ႇ PANKAO 198 ၶႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် လုၵ်ႈလၢင်းလုၵ်ႈလၢၼ်သေလႄႈ ႁႂ်ႈလႆႈၵုသူဝ်ႇၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶၢဝ်းၼႃႇလီႇ ၵွင်မူင်းယၢမ်း မႃးႁူပ်ႉထူပ်းယၢမ်းမိူဝ်ႈၼႆႉ လႆႈဢဝ်ၶိူဝ်းသွင်ၵဵဝ်ႇ လဵဝ်ၶဝ်ႈၵၼ်ယဝ်ႉၵေႃႈ လဵဝ်ၶဝ်ႈၵၼ်ယဝ်ႉၵေႃႈ ပဵၼ်ၶိူဝ်းလီၶိူဝ်းမျၢတ်ႈ ၶိူဝ်းမူၼ်ႈၶိူဝ်းပျေႃႇ ၼမ်ႉၵႂၢမ်းတႆးပၢၼ်ၵဝ်ႇၶႃႈ။ ၸၢႆးၵမ်ႉၶိူဝ်းလႄႈ ၼၢင်းၸၢမ်ႇၶိူဝ်း လွမ်မုၼ်တူၼ်ႈၸႂ်ပၼ်သေလႄႈ လႆႈဢဝ်လၢႆးႁႆႈၵွင်မွင်းတႆး လွမ်မုၼ်တူၼ်ႈၸႂ်ပၼ် မဝ်ႇၵႃး ႁူပ်ႉထူပ်းယၢမ်းမိူဝ်ႈၼႆႉ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ ၼွင်ႉႁၵ်ႉပီႈမိူင်းၵႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႈ ႁၵ်ႉၵၼ်တႄႉ ပႅင်းၵၼ်တႄႉ ၵူၺ်းၼႃႇဝႃႈ ၸၢတ်ႈဢွၼ်လႄႈပၢၼ်ဢွၼ် လႆႈႁဵတ်းႁၢင်ႈသၢင်ႈပွင် တႃႇတီႈတေၶိုင်ပွင် ႁႂ်ႈလႆႈယူႇလူၺ်ႈၵၼ် တဵမ်မိူဝ်ႈတႄႇၼႃႈႁိူၼ်း တေႃႇပေႃးလႆႈပဵၼ်ၼႃႈႁိူၼ်းတႃယေး ၽူဝ်မေး တေႃႇပေႃးလႆႈပဵၼ်ၶိင်းသထေး ၼၢႆးသထေး ပႅၵ်ႉသမ်ႉဝႃႈ ႁၵ်ႉၵၼ်တၢၼ်ႇလႂ် ၵျိူၵ်ႈၵၼ်တၢၼ်ႇလႂ်သေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လွင်ႈမၢၵ်ႈမီး တၢင်းလီပဵၼ်ၵတ်းယဵၼ်တူဝ်ႈတွၼ်း ပုၼ်ႈၽွၼ်းလွင်ႈငိုၼ်းလွင်ႈၶမ်း လွင်ႈတၢင်းပဵၼ်ယူႇ လွင်ႈလုၵ်ႈလွင်ႈလၢင်းၼႆလႄႈ ၽူဝ်ယူႇတီႈ မေးယူႇတီႈ မၼ်းပဵၼ်ၼင်ႇၼႆၶႃႈ။ ႁဵတ်းႁႂ်ႈၼမ်ႉၵႂၢမ်းပုၵ်ႈၼႆႉ လႆႈၶပ်ႉၶၢၼ်ႁွင်ႉဢွၵ်ႇမႃး ပဵၼ်ၼမ်ႉၵႂၢမ်းတႆးပၢၼ်မႂ်ႇ ၼွင်ႉႁၵ်ႉပီႈမိူင်းၵႆ ပီႈၼွင်ႉႁဝ်းၶႃႈ။ မွင်ၵေႃႉယၢၼ်ၵၼ်မႃးၵေႃႈ ၶုၵ်းၸႂ်လႆႈၶႆႈၸႂ်ထိုင် တီႈယၢမ်ႈယူႇလူၺ်ႈၵၼ် တီႈလႆႈယၢမ်ႈႁဵတ်းၵၢၼ်လူၺ်ႈၵၼ် ၵႂႃႇလီပွႆးၸွမ်းၵၼ် လႆႈယူႇႁိူၼ်းႁူင်းႁွင်ႈ ၵၢင်ၸွင်ႈႁူမ်ႈလူင် သူင်ႇတၢင်းႁၵ်ႉတၢင်းပႅင်း မဵတ်ႉတႃႇယူႇလူၺ်ႈၵၼ်ၼႆလႄႈ ၶုၵ်းၸႂ်လႆႈၶႆႈၸႂ်ထိုင်ၶႃႈ။ ၼမ်ႉၵႂၢမ်းပုၵ်ႈၼႆႉ ထွမ်ႇမိူဝ်ႈလႂ်ၵေႃႈ ပဵၼ်ပုၼ်ႈၽွၼ်းလီၼႃႇ လွမ်မုၼ်တူၼ်ႈၸႂ်ပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်းမုၼ်တၢင်ႇၶႃႈ တီႈလႆႈတူင်ႉတၵ်ႉတႅမ်ႈတၢင်ႇ တွင်ႈထၢမ်ပႃး တီႈလႆႈပီႈၼွင်ႉႁဝ်းၶႃႈ ဢမျႃး ပၢႆဢမ်ႇပေႃးယွၼ်း ပွင်ႇၸႅင်ႈလႅင်းပၼ်ဢိတ်းၼိုင်ႈၶႃႈ။ ထွမ်ႇတၢင်းၼႆႉ ပေႃႈၸေးလေး ထွမ်ႇယူႇမိူင်းၼၼ်ႉဢေႃႈ ထွမ်ႇယူႇမိူင်းၼႆႉဢေႃႈ။ မိူၼ်ၼင်ႇပီႈၼွင်ႉတၢင်းတိၵ်ႉတွၵ်ႉၼေႃႈ ၵွပ်ႈပိူဝ်ႈဝႃႈ တိၵ်ႉတွၵ်ႉၼႆႉ ပေႃးဢမ်ႇၸႂ်ႈၼႂ်းမိူင်းၶႄႇၼႆၵေႃႈ ပီႈၼွင်ႉမိူင်းၶႄႇဢႃႈ ပေႃးတေထွမ်ႇတၢင်းယူႇထုပ်ႉဝႃႈ ၾဵတ်ႉပုၵ်ႉဢႃႈ ၸႃႉၸိူဝ်းၼႆႉ မၼ်းတေထွမ်ႇယၢပ်ႇ ႁႂ်ႈၵႂႃႇထွမ်ႇၵႂႃႇတူၺ်းၵၼ်တၢင်းတိၵ်ႉတွၵ်ႉဢဝ်ၶႃႈၼႃႈ။ ပီႈၼွင်ႉတၢင်းလႅၼ်လိၼ်မိူင်းၶႄႇ ဢမ်ႇၼၼ်ၵေႃႈ ၸိူဝ်းၸႃႉသိုဝ်ႉၽူင်းမိူင်းၶႄႇမႃး ၸႃႉၸိူဝ်းၼႆႉၶႃႈ မွင်တီႈၵေႃႈ ၽူင်းမွင်ႁူၺ်ႇၵေႃႈ တေၶဝ်ႈတူၺ်းတီႈၾဵတ်ႉပုၵ်ႉ တီႈယူႇထုပ်ႉဢမ်ႇလႆႈ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈပဵၼ်ယၢၼ်သူႇၵၼ်ၼေႃႈ ၶႄႇလႄႈ ဢမေႇရိၵၼ်ႇ ပီႈၼွင်ႉႁဝ်းၶႃႈ ပိူၼ်ႈပဵၼ်ယၢၼ်သူႇၵၼ်။ ပီႈၼွင်ႉႁဝ်းၶႃႈ ယၢၼ်သူႇၵဝ်ၵူဝ်မီးသေမႂ်း မႂ်းၵူဝ်ၽၢၼ်သေၵဝ် ၸိူင်ႉၼႆလူးၼေႃႈ။ မၼ်းပဵၼ်ထမ်ႇမတႃႇတၢင်းပဵၼ်ၵူၼ်း ၵိလေႇသႃႇ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈ ၸႃႇၵႃႇၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶတ်းၸႂ်ၵျူဝ်းၸႃး ၼဵၵ်းတိတ်းတၢမ်းဢဝ်ၶႃႈ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ၶႃႈၼႃႈ။ ပီႈၼွင်ႉႁဝ်းၶႃႈ တႆးၵေႃႉတႆးသေ မၼ်းတေမဝ်ႇ ပေႃးတေႁပ်ႉၶဝ်ႈမႃးထႅင်ႈ ၽိုတ်ႉဢဝ်ၵေႃႉၵဝ်ႇဢွၵ်ႇၵမ်း ၵေႃႈတေပွင်ႇၸႂ်ၼႂ်းတၢင်းတီႈဢမ်ႇလီတေႃႇၵၼ် တေၸႂ်လဵၵ်ႉၶေႃးၶူမ်တေႃႇၵၼ်ၼေႃႈ။ ၼဵၵ်းတိတ်းတၢမ်းဢဝ်ၶႃႈ ၵူႈတီႈၵူႈတၢင်း ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး တေဢဝ်ၼႆႉၵႂႃႇၵေႃႈ တၢင်းႁူင်းပွႆႇသဵင် ၵူႈတီႈၼၼ်ႈတီႈၼႆႈ ပိူၼ်ႈလိုဝ်ႈပိူၼ်ႈၵိုတ်းၵၼ်ၼႆ ၸႃႉၸိူဝ်းၼႆႉၶႃႈ။ တၢင်းႁူင်းပွႆႇသဵင်ၵေႃႈ တေဢေႇလူင်းလႄႈ ထွမ်ႇတၢင်းၾဵတ်ႉပုၵ်ႉ ထွမ်ႇတၢင်းယူႇထုပ်ႉ ဢူဝ်ႈ လူဝ်ႇလူဝ်ႇ လႆႈထွမ်ႇတႃႇသေႇ ၵူႈဝၼ်း တႄႇငဝ်ႈတေႃႇထိုင်ပၢႆ ပီႈၼွင်ႉႁဝ်းၶႃႈ ၼဵၵ်းတိတ်းတၢမ်းဝႆႉဢဝ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 3 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 8 ပထမလွင်ႈ 4 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ။ လိူၼ် 8 ပဵၼ်လိူၼ်ၵူပ်းဢႃႈ ပေႃးလပ်းတေလႆႈလပ်း ၵိၵ်ႉတေလႆႈလပ်း တဵမ်တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းၺႃး ဝၼ်းဢင်းၵႃး ဝၼ်းၵၢၼ်းတီႈ 14 ၼႂ်းလိူၼ်ႁူၺ်ႇတီႈ 7 ၼႆႉယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပုၵ်းတင်ႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ ၶႂၢၵ်ႈတင်ႈ မၢၵ်ႈမီးၸီးပွႆးယေး ၽူဝ်မေးတေသိုဝ်ႉသႅင်သိုဝ်ႉၶမ်း ၵႃႈၶၼ်တၢၼ်ႇၽူဝ်း တီႈမၼ်းယႂ်ႇလူင် တီႈလိၼ်တီႈႁိူၼ်းတီႈယေး ၸႃႉၸိူဝ်းၼႆႉ လိူၼ်လပ်းပိူၼ်ႈဢမ်ႇလႄႉၵၼ်ၶႃႈ၊ သိုဝ်ႉလူတ်ႉလႃးၵႃးၶီႇၵေႃႈဢမ်ႇလႄႉၵၼ်။ ၵူၺ်းၼႃႇဝႃႈ လိူၼ်လပ်းၸိူဝ်ႉၶိူဝ်းတႆး ပဵၼ်ပုၼ်ႈၽွၼ်းလီၶႃႈ။ ၵၢၼ်ႁဝ်းယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရ ၼႂ်းၵမ်ႇၽႃႇလေႃးၵ ယူႇၼႂ်းဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ႁဝ်းတေလႆႈမီးၽွင်းယၢမ်း ၶတ်းသီသုၵ်ႈသူၺ်ႇ လၢင်ႉလူလွမ်လုမ်းလႃး ၵၢမ်ႇၸႃႇတႃႇဝႃႇသၼႃႇၶွင်ႁဝ်း ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင် တူၵ်းထွင်ယူႇ ဢယွႆႇၵႃႈႁိုဝ် ၼႃႈၵၢၼ်လႂ်သေတႃႉၼႆၵေႃႈ ယူႇၼိူဝ်ၵၢၼ်ၼိူဝ်ၵျွင်းသေတႃႉၼႆၵေႃႈ ယူႇၼႂ်းလေႃးၵုတ်ႉတရသေတႃႉၼႆၵေႃႈ ၼင်ႇႁိုဝ်တၢင်းဝူၼ်ႉၼၼ်ႉတေ ယူႇပႃႈတႂ်ႈ ဢမ်ႇၽိတ်းႁိူင်းၵိူင်း မၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵျူဝ်းၸႃး ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီၼၼ်ႉ ၼႂ်းၽွင်းယၢမ်း လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈတေလႄႉၵၼ် သၢႆၶူၼ်ႁူဝ် 800 ၵဵဝ်ႇဢိူၼ်ၵဵဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လွႆးၵဵဝ်ႇဢိူၼ်ၵဵဝ်ႇပိူဝ်ႉ ၽိတ်ႈပၢင်း တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႇၵၼ် ယႃႇပေလႆႈၵၢတ်ႈလႆႈၵျႃႉၶႃႈဢေႃႈၼေႃႈ။ ယဝ်ႉၵေႃႈ ပၢႆပေႃးလိူၼ် 8 ဢမ်ႇဝႃႈ 8 ႁူၺ်ႇလဵဝ် 2 ႁူၺ်ႇ 8 ပထမ တုတိယ သေတႃႉၼႆၵေႃႈ တၵ်းတေလႆႈပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း ဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉလူင်းမိုဝ်းႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ။ ၵူၺ်းၼႃႇဝႃႈ ပေႃးဝၼ်း 8 ၶႃႈ ဢမ်ႇဝႃႈ 8 လိူၼ်ႁူၺ်ႇလႂ်သေတႃႉၼႆၵေႃႈ လိူၼ်တင်း 12 ႁူၺ်ႇ ပီတင်းပီ 365 ဝၼ်း 366 ဝၼ်းၼႆႉ ဝၼ်း 8 သိုဝ်ႈတၢင်းလိူၼ်မူၼ်းတႄႉ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈ တေလီတေမျၢတ်ႈ တေတူဝ်ႈတေတွၼ်းၵႂႃႇၼႃႈ။ ၵွပ်ႈပိူဝ်ႈဝႃႈ ၼပ်ႉယမ်ဢဝ်ၸွမ်း သိုပ်ႇပိုၼ်းပုတ်ႉထသႃႇသၼႃႇ ၵုင်ႇၽြႃးတြႃးသင်ႇၶႃႇ မၼ်းပဵၼ်ပုၼ်ႈၽွၼ်းလီၼႃႈ။ လိူၼ်မူၼ်း ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ၵိူတ်ႇဢွၵ်ႇတွင်ႉမႄႈၵေႃႈ ၺႃးလိူၼ်မူၼ်း ဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈၵေႃႈ ၺႃးလိူၼ်မူၼ်း၊ ၸဝ်ႈႁဝ်းၶႃႈ လွၼ်ႇၵျႂႃႇၶိုၼ်ႈမိူင်းၶမ်း မႃးၼိပ်ႉပၢၼ်ႇၵႂႃႇၵေႃႈ ၺႃးလိူၼ်မူၼ်း၊ ၶဝ်ႈဝႃႇဢွၵ်ႇဝႃႇၵေႃႈ ၺႃးလိူၼ်မူၼ်း။ ပေႃးၸိူင်ႉၼင်ႇၼၼ် ဢႃႇၼႃႇလိူၼ်မူၼ်း ထိုင်ပေႉ ၼႂ်းလူၵ်ႈမိူင်းၵူၼ်း ၼႂ်းလူၵ်ႈလေႃးၵႃႉ ဢမ်ႇဝႃႈလေႃးၵီႇယ လေႃးၵုတ်ႉတရ တေၸႃႉႁဵတ်းႁႅၵ်ႈလႆႈ တၢင်းလီတၢင်းမျၢတ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်း 8 ၺႃးလိူၼ်မူၼ်း သပ်းလႅင်းၼႄပၼ်ၼင်ႇၼႆၶႃႈ။ ၶႃႈႁဝ်းၵူၼ်း ဝၼ်းၼႆႉၶႃႈလူး ဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 8 ၼႆႉလူး ၸွင်ႇလႆႈ လီၵူဝ်းၵႆႇတႆႈၼႃႇၶႃႈ။ မိူၼ်ၼင်ႇႁဝ်းတေတႆႈပႅတ်ႈၵၼ် ဝၼ်းဢၢင်ႇၵႃႇ တီႈ 14 တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 15 လိူၼ် 8 တုတိယမႂ်ႇ ၶိုၼ်ႈ 1 ၶမ်ႈၼၼ်ႉ တႆႈဢဝ်ၶိုၼ်းၶႃႈ တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လွၵ်းၵၼ်လႆႈ ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၸူမ်းၸွမ်းၶႃႈ ၸိူဝ်းၸႃႉလႆႈသိုဝ်ႉသႅင်သိုဝ်ႉၶမ်း ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ် ငိုၼ်းလႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေးၵၼ် ၽူဝ်မေးလႆႈၸႂ်ႉၸၢမ်ႇႁပ်ႉၶၢမ်ႇလႄႈ လႆႈၶီႇၵႃးမႂ်ႇၵၼ်ၼေႃႈ မိူဝ်ႈၼႆႉၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် သွၵ်ႉၵျႃႇ ဝၼ်းသုၵ်း တီႈ 3 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆး ႁူပ်ႉထူပ်းၺႃးလိူၼ် 8 ပထမလွင်ႈ 4 ၶမ်ႈမိူဝ်ႈၼႆႉ။ ၵူၺ်းၼႃႇဝႃႈ မိူဝ်ႈၼႆႉ တၢင်းတီႈဢမ်ႇလီၼၼ်ႉ မၼ်းတူၵ်းတီႈၼွၼ်းၼႆလႄႈ ဢမ်ႇလီတေၸႃႉဝၢႆႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင် ယူႇၼႃႈၽၢႆႇတၢင်းတူၵ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းသပ်းလႅင်းၼႄပၼ် လွင်ႈတီႈၼွၼ်းဢိတ်းၼိုင်ႈၶႃႈၼႃႈ။ ႁဝ်းၵႂႃႇယူႇဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼေႃႈ ၸိူဝ်းၸႃႉတိုၵ်ႉတႄႇၼႃႈႁိူၼ်းမႂ်ႇမႃး မွင်ၵေႃႉၵေႃႈ ဢမ်ႇပွင်ႇၸႂ်ၶႃႈၼေႃႈ။ ၸိူဝ်းၸႃႉပွင်ႇၸႅင်ႈလႅင်းယဝ်ႉၵေႃႈ ၵၼ်တေႃႇတေႃႇၶႃႈၼႃႈ။ ယိင်းလႄႈၸၢႆး ၸၢႆးလႄႈယိင်းၶႃႈ လုၵ်ႈၵေႃႉပေႃႈၵေႃႉမႄႈ မႃးႁူပ်ႉထူပ်းၺႃးၵၼ် ပဵၼ်ၼႃႈႁိူၼ်းတႃယေးၼႆလႄႈ ၵၢၼ်တီႈယိင်းလႄႈၸၢႆး ၸၢႆးလႄႈယိင်း တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးယဝ်ႉ ၼၢင်းယိင်းၼၼ်ႉ တေလႆႈၼွၼ်းၽၢႆႇသၢႆႉမိုဝ်းၶွင်ၵူၼ်းၸၢႆး ၼႆႉၼင်ႇပၢတ်ႈၼိုင်ႈၶႃႈၼႃႈ။ ၼင်ႇပၢတ်ႈသွင် ႁဝ်းၵႂႃႇတူၵ်းယူႇတီႈလႂ်ၵေႃႈယဝ်ႉ ႁိူၼ်းၶၢတ်ႈႁိူၼ်းႁဝ်းတႄႉတႄႉၵေႃႈယဝ်ႉ တေလႆႈၼွၼ်းဝၢႆႇၵွၵ်းႁူဝ်ၵႂႃႇတၢင်းဢွၵ်ႇ လႅၼ်းတိၼ်ၵႂႃႇတၢင်းတူၵ်း တေပဵၼ်ပုၼ်ႈၽွၼ်းလီၼႃႇ။ ၵူၺ်းၼႃႇဝႃႈ ပေႃးႁဝ်းမီးလုၵ်ႈမီးလၢင်း မီးလုၵ်ႈမီးလၢၼ်ယဝ်ႉ ဢမ်ႇလီႁႂ်ႈလုၵ်ႈဢွၼ်ႇၼႆႉ ၼွၼ်းၼိူဝ်ႁဝ်း မွင်ၵေႃႉႁိူၼ်းသွင်ထပ်းသၢမ်ထပ်း ႁႂ်ႈလုၵ်ႈဢွၼ်ႇယူႇပႃႈၼိူဝ် ၵူၼ်းထဝ်ႈယူႇပႃႈလၢင်ႈ ၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်းလႄႈ လုၵ်ႈဢွၼ်ႇၵေႃႈ ႁဵတ်းဢမ်ႇတေႃႇၵေႃႇမႃး ၼႃႈၵၢၼ်ၶဝ်ၵေႃႈ ဢမ်ႇၶိုၼ်ႈယႂ်ႇတူဝ်ႈတွၼ်းၶႃႈ။ တူၺ်းဢဝ်ၶႃႈ တီႈၵပ်းသိုပ်ႇၶဝ်မႃးၵူႈဝၼ်းၼႆႉ မွင်ၵေႃႉလႃႈလီႈႁဵတ်းၵႂႃႇၼႆလႄႈ ႁဵတ်းၼႂ်းႁိူၼ်းၼႆႉ ဢလူဝ်းလူဝ်းလူဝ်း ပႅၵ်ႉသမ်ႉဝႃႈ လႆႈငိုၼ်းၶမ်းမႃးၼမ်တၢၼ်ႇလႂ်ၵေႃႈ မီးတၢင်းၶီတၢင်းလိူတ်ႇတၢင်းမႆႈယူႇတႃႇသေႇ ၼၼ်ႉယဝ်ႉ။ ယဝ်ႉပၢႆ ပေႃးယူႇၸၼ်ႉလဵဝ်ၵၼ် ထပ်းလဵဝ်ၵၼ်ၵေႃႈ ယႃႇပေႁႂ်ႈလုၵ်ႈဢွၼ်ႇၼၼ်ႉၼႃႇ လႅၼ်းတိၼ်ဝၢႆႇမႃး ငႃႈသႂ်ႇၵွၵ်းႁူဝ်ၽူႈယႂ်ႇၵူၼ်းလူင် ငႃႈသႂ်ႇၶဵင်ႇၽြႃး ငႃႈသႂ်ႇတီႈၵူဝ်းၵႂၢႆး ၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ လုၵ်ႈဢွၼ်ႇၵေႃႈ ဢမ်ႇမီးတၢင်းၶတ်းၸႂ် တိုဝ်ႉတိုဝ်ႉတၼ်းတၼ်း ႁဵတ်းဢမ်ႇတေႃႇၵေႃႇမၢၼ်ႇ ပေႃႈမႄႈၵမ်းၵေႃႈပဵၼ်ၼၼ်ႉ ၵမ်းၵေႃႈပဵၼ်ၼႆႉ ႁိူဝ်ႉ ႁဵတ်းၵႂႃႇႁဵတ်းမႃး ၺႃးမၢပ်ႇၺႃးမႂ်ၵေႃႈမီး။ မၼ်းပဵၼ်ၼင်ႇၼႆၶႃႈ။ ဢၼ်ၼႆႉ လွင်ႈတီႈၼွၼ်းၼႂ်းမိူင်းၵူၼ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးပိူၼ်ႈဢမ်ႇလီၼွၼ်းတႂ်ႈၶိုဝ်ႇ တႂ်ႈတူင်ဢႃႉ တူင်ယႂ်ႇ ၸိူဝ်းၼႆႉ ပိူၼ်ႈဢမ်ႇလႄႉၵၼ်ၼႃႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းသပ်းလႅင်းၼႄပၼ်ၼင်ႇၼႆၶႃႈ။ ၵၢၼ်ဝၢႆႇႁူဝ်တီႈၼွၼ်း ဝၢႆႇၵႂႃႇတၢင်းဢွၵ်ႇ လႅၼ်းတိၼ်ၵႂႃႇတၢင်းတူၵ်း ပဵၼ်ၼင်ႇပၢတ်ႈၼိုင်ႈ ပိူၼ်ႈလႄႉၵၼ်ၼႃႇ ၵမ်ႈၼမ်ၼမ် ၼႂ်းႁူဝ်ပၢၵ်ႇမၼ်းၵေႃႈ 90 ပၢႆၶႃႈ။ ပေႃးဝၢႆႇဢမ်ႇလႆႈတႄႉတႄႉ ၸူဝ်ႈၵႅပ်ႉၸူဝ်ႈၵမ်း ပိူၼ်ႈၵေႃႈဝၢႆႇၵႂႃႇတၢင်းၸၢၼ်းတၢင်းတႂ်ႈ လႅၼ်ႈတိၼ်ၵႂႃႇတၢင်းႁွင်ႇတၢင်းၼိူဝ်ၵေႃႈလႆႈယူႇ။ ယဝ်ႉၵေႃႈ ၼႃႈၽၢႆႇတၢင်းတူၵ်း ဝၢႆႇႁူဝ်ၵႂႃႇတၢင်းတူၵ်း ပိူၼ်ႈဢမ်ႇလႄႉၵၼ်လႃးလႃး၊ ဝၢႆႇႁူဝ်ၵႂႃႇတၢင်းႁွင်ႇတၢင်းၼိူဝ် ပိူၼ်ႈၵေႃႈဢမ်ႇလႄႉၵၼ်လႃးလႃး။ ၵွပ်ႈပိူဝ်ႈႁူပ်ႉထူပ်းၺႃး တၢင်းတီႈဝႃႈ ပိူၼ်ႈဢဝ်ၵွၵ်းႁူဝ်ၵူၼ်းတၢႆ တီႈလႆႈသဵင်ႈၵၢမ်ႇသုတ်းမုၼ်ပိူၼ်ႈ တေလႆႈဝၢႆႇၵႂႃႇတၢင်းႁွင်ႇတၢင်းၼိူဝ်ၶႃႈ။ ႁဵတ်းဢီႈသင်ၵေႃႈ ႁဝ်းတေၶီႈၶၢၼ်ႉ ၶီႈၶၢၼ်ႉၶီႈဢိူၼ် ဢမ်ႇၶႂ်ႈႁဵတ်းဢၢင်ႈသၢင်ႈပွင်ဢီႈသင်သေမဵဝ်း ၼၼ်ႉၼႃႇ။ မၢင်ၵေႃႉ မၼ်းပႆႇထိုင်ၶၢဝ်းတႃႇတေသဵင်ႈၵၢမ်ႇသေတႃႉၼႆၵေႃႈ မၼ်းတေဢမ်ႇမီးၸႂ်တႃႇတေၶႂ်ႈႁႃလဵင်ႉတွင်ႉ တုၵ်ႉပီႈတုၵ်ႉၼွင်ႉ တုၵ်ႉပေႃႈတုၵ်ႉမႄႈ တုၵ်ႉလုၵ်ႈလၢင်းယူႇတႃႇသေႇ။ ၼၼ်ႉၵွပ်ႈပိူဝ်ႈဝၢႆႇၵွၵ်းႁူဝ်ၵႂႃႇတၢင်းႁွင်ႇတၢင်းၼိူဝ် ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ၊ ပဵၼ်တၢင်းၵျၢင်ႉလီၵမ်လီၶႃႈ။ ယႃႇ မိူဝ်ႈၼႆႉၼၼ်ႉ ဢမ်ႇလီဝၢႆႇ ဢမ်ႇလီၶၢႆႉတီႈၼွၼ်း။ မိူဝ်ႈၼႆႉၵေႃႈ တၢင်းဢၼ်ၼႆႉၶႃႈ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆႇၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႈၼမ်ႉႁွင်ႇၼမ်ႉၼွင် တွၵ်ႇၼမ်ႉဢဝေႇၸိ ဢမ်ႇပဵၼ်ပုၼ်ႈၽွၼ်းလီ။ ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ လူင်းမိုဝ်းႁဵတ်းႁႅၵ်ႈလႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ သိုဝ်ႉသတ်းလဵင်ႉလႆႈလီၶႃႈ။ ငိူင်ႉဝႄႈၸၢင်ႉမဵဝ်းလဵဝ် ၵွပ်ႈပိူဝ်ႈတၢင်းႁိူင်း ပိုင်ႈသႂ်ႇၽႃႉတီႈသႅင် ၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၼင်ႇပၢတ်ႈသြႃႇသမႃးလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶီႈတူၵ်းသႂ်ႇၼင်ႇပၢတ်ႈ 25 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ မီးလွင်ႈၶေႉလွင်ႈၶဵင်ႇ မီးလွင်ႈႁဝ်းလူဝ်ႇၵႂႃႇႁႃၵၢၼ်ႁႃငၢၼ်း လုၵ်ႈလၢင်း လူဝ်ႇၶေႉလူဝ်ႇၶဵင်ႇ လူဝ်ႇတွပ်ႇလူဝ်ႇသွပ်ႇ တီႈၼၼ်ႈတီႈၼႆႈ လူဝ်ႇသွပ်ႇၶေႉၶဵင်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်း မိူဝ်ႈၼႆႉတႆႈမိူဝ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈသီႇၸိူဝ်ႉ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ဢႃႇယုၽွၼ်းလီ။ ပွင်ႇဝႃႈ ဢဝ်ၶူဝ်းၵုၼ်ႇတူင်ႉၼိုင်သုတ်းၶၢႆႉ ၶူဝ်းၵုၼ်ႇၵေႃႈ တေၸဵဝ်းၶၢႆဢွၵ်ႇလႆႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ်း မၢၵ်ႇမူင်း မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် သႂ်ႇၽုၼ်ႇသႂ်ႇပုၺ် ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းပွၼ်း ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ လႆႈတဵမ်ထပေႃးလူၼ်ႉ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇလိူဝ်ၵဵပ်းမဝ်ၵႃး ႁဝ်းလႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် လႆႈႁဵတ်းတႃႇၼ ၸႃႇၵပၼ်ပီႈပၼ်ၼွင်ႉ တႆးၵေႃႉတႆးသေႇ ၼၼ်ႉလူး။ ၼၼ်ႉပိူၼ်ႈႁွင်ႉဝႃႈ ဢၵျူဝ်းၼမ်ႉတွၼ်းၽွၼ်းလီ လႆႈတဵမ်ထပေႃးလူၼ်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိုဝ်ႉၵူၼ်မၢၵ်ႇႁူဝ်ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶွပ်ႈၶုၼ်မုၼ်တၢင်ႇၶႃႈ ၸိူဝ်းၸႃႉပွင်ႇၸႅင်ႈလႅင်းပၼ် ပေႃႈၸေးလေး ၵႂႃႇပုၵ်ႉၸွမ်တၼ်းၶိုတ်းပိူၼ်ႈၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈၵျွင်းဝတ်ႉၽြႃးသိင်ႁေႃ လႆႈၶႃႈ။ တပႄးတပၢၼ်း ၶူးၵၢၼ်းဝၢၼ်ႈဝႆႉ လႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈပဵၼ်ၸဝ်ႈတႃႇၼ လူႇပၼ် ထဝ်ႈဝၢၼ်ႈထဝ်ႈၼႃး ထဝ်ႈၵၢၼ်ႇထဝ်ႈၵျွင်း ၵူႈပီပီၶႃႈ။ ၵႂႃႇပုၵ်ႉၸေႃႇၵမ်ႉ ဢဝ် 10 မေႃႈ ဢဝ် 20 ဢဝ် ပေႃႈၸေးလေး ပီၼႆႉ ဢဵၼ်းဢၢၼ်းတေ တေလူႇပၼ်ၵူၼ်းထဝ်ႈ ပိူၼ်ႈတေၵႂႃႇၼွၼ်းၵၢၼ်ႇၼွၼ်းၵျွင်း။ ပေႃးပိူၼ်ႈၼွၼ်းၵၢၼ်ႇၼွၼ်းၵျွင်း ပိူၼ်ႈၼပ်ႉတွၵ်ႇ ၼႂ်းဝႃႇ 3 လိူၼ်ယဝ်ႉ ဢွၵ်ႇဝႃႇမႃး ပိူၼ်ႈလူႇပၼ်ႁဝ်း ပိူၼ်ႈဢၢပ်ႈပၼ်ႁဝ်း မၢၵ်ႇၼပ်ႉ ဢလူဝ်ႇလူဝ်ႇလူဝ်ႇ ဝႆႉၸွမ်းလူတ်ႉလႃးၵႃးၶီႇ ၸွမ်းႁိူၼ်းၸွမ်းယေး ဢမ်ႇမီးၽေးၶဵၼ်ဢၼ်ႇတရႄႇသင် မႃးယႃႉတဝ်ႇၵဝ်းႁဝ်းၶႃႈ။ ၼၼ်ႉၶႃႈယဝ်ႉ တူၺ်းဢဝ်ၶႃႈလႄႈ။ ၸဝ်ႈတႃႇၼၵေႃႈလႆႈလီ ၽူႈၵျၢင်ႉလီၵမ်လီ ထဝ်ႈဝၢၼ်ႈထဝ်ႈၼႃး ပူႇသိၼ်ၼၢႆးသိၼ်ၵေႃႈ လႆႈၵျၢင်ႉလီၵမ်လီ။ ပႃႇရမီႇ တီႈႁဵတ်းႁၢင်ႈသၢင်ႈပွင်ၼႆႉ လိူဝ်သေႁဝ်းၵျၢမ်ႇမႃးၶတ်းၸႂ် ႁဵတ်းႁၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉလႆႈ ၼႂ်းတၢင်းတီႈလီ ပႃႇရမီႇႁဝ်းၼႆႉ မုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် မုင်းငမ်းပၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇထႅင်ႈ ၼၼ်ႉလူး။ ပီၼႆႉၵေႃႈ တေဢဝ်ၵႂႃႇလူႇၵႂႃႇဢၢပ်ႈပၼ်ထႅင်ႈ ပေႃႈၸေးလေး ၼႆ ပီႈၼွင်ႉတၢင်းယူႇတၢင်းၵျွင်းဝတ်ႉပႃႇပဝ်ႇ ပီႈၼွင်ႉတၢင်းၵျွင်းၵူႇတဝ်ႈ ၸႃႉၸိူဝ်းၼႆႉၶႃႈ။ ဢၼုမေႃးတၼႃႇ သႃႇထုၸွမ်းၼႃႈ။ ၵႂႃႇပုၵ်ႉၸေႃႇလႆႈၶႃႈ တီႈဝဵင်းၵုမ်ၵၢမ်ၵေႃႈ ၶိုင်ပွင်ပၼ်ယဝ်ႉ မၢၵ်ႇၼပ်ႉ 16 ၸၢတ်ႈလွတ်ႈ တီႈတေဢဝ်လူႇပၼ် ပူႇသိၼ်ၼၢႆးသိၼ် ပီႈၼွင်ႉႁဝ်းၶႃႈ။ ဢွၵ်ႇဝႃႇမႃး ပိူၼ်ႈၵေႃႈတေၸုၼ်ႉပၼ်ႁဝ်း ႁဝ်းၵေႃႈၵၼ်ႇတေႃး ပူႇသိၼ်ၼၢႆးသိၼ် လႆႈၵုသူဝ်ႇတင်းသွင်ၽၢႆႇဢႃႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်း သွင်သြႃႇသမႃး ၸဝ်ႈႁဝ်းၶႃႈလႄႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼိူဝ်သုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢႃႉ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မၢၵ်ႇၼပ်ႉၵေႃႈ ၶိုင်ပွင်ပၼ်ယဝ်ႉၶႃႈ တီႈဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်ႈလူင် သၼ်ပူႇရႄႇ ၼွင်ၵႅဝ်ႈၶႃႈ ၵႂႃႇပုၵ်ႉၸေႃႇ တီႈသႅင်ႇမႃးလႆးသမုၼ်ၽႆး ယူႇတီႈၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉလမ်းပုၼ်းၼေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်းၶႃႈ ၵႂႃႇတီႈမႄႈဝၢင်းၶႃႈဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ်ၼႆႉၶႃႈ မီးတီႈၼၼ်ႈတီႈလဵဝ်ၵူၺ်းၶႃႈ တီႈငဝ်းမၢၵ်ႇမူင်ႈ တီႈသႅင်ႇၶၢႆၶူဝ်းၵုၼ်ႇၼၼ်ႉၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇတီႈၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်လိူၼ်ဢေႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးၼမ် မွင်လိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇၶႃႈ။ ၵူၺ်းၼႃႇဝႃႈ ၼႂ်းၽွင်းယၢမ်း လိူၼ် 8 ပထမလွင်ႈၼႆႉၵေႃႈ ဝၼ်းလီဝၼ်းထုၼ်းမီးမိူဝ်ႈၼႆႉၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 3၊ 8 ပထမလွင်ႈ 4 ၶမ်ႈ ၸၼေႇ ဝၼ်းသဝ် တီႈ 4၊ 8 ပထမလွင်ႈ 5 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 5၊ 8 ပထမလွင်ႈ 6 ၶမ်ႈ ၶီႇႁိူဝ်းၶမ်း ၵႂႃႇၵႃႉ 6 ပၼ်ႇၶိုၼ်ႈ တၼင်းလႃႇ ဝၼ်းၸၼ် တီႈ 6 လိူၼ် 8 ပထမလွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းလႄႈ သွၵ်ႉၵျႃႇ ဝၼ်းသုၵ်း တီႈ 10 8 ပထမလွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၽႂ်မီးလွင်ႈလူဝ်ႇလႅၵ်ႈလၢႆႈ တၢင်းပဵၼ်ယူႇႁႂ်ႈလီသေဢွၼ်တၢင်းသေၵဝ်ႇ ၵူဝ်ႇၵႆႇတႆႈ ဝၼ်းၼၼ်ႉၶႅမ်ႉၼႃႇ။ ၸၼေႇ ဝၼ်းသဝ် တီႈ 11 လိူၼ် 8 ပထမလွင်ႈ 12 ၶမ်ႈ တၼင်းၼူၺ်ႇ ဝၼ်းတိတ်ႉ တီႈ 12 8 ပထမလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ၸိူဝ်းၸႃႉလူဝ်ႇဢွၵ်ႇၵႂႃႇၵႃႉၵႂႃႇၶၢႆ တၢင်းၼၼ်ႉတၢင်းၼႆႉ လူဝ်ႇၵႂႃႇတိူင်ႇပၢင်ႇ လူဝ်ႇၵႂႃႇပၢင်ၵုမ် ၸႃႉၸိူဝ်းၼႆႉၶႃႈ လူဝ်ႇၵႂႃႇဢုပ်ႇဢူဝ်း လွင်ႈၼႃႈၵၢၼ် ၸႃႉၸိူဝ်းၼႆႉ တႆႈတၼင်းၼူၺ်ႇၼႃႇ ဝၼ်းတိတ်ႉ တီႈ 10 12 ၼၼ်ႉၶႃႈ။ 8 ပထမလွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဝိၼ်ႇဝၢႆႇၵႂႃႇတၢင်းလႂ် ႁဝ်းဢုပ်ႇဢူဝ်းတိူင်ႇပၢင်ႇ လွင်ႈၼႃႈၵၢၼ် တေၸဵဝ်းဢွင်ႇၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 8 တေလပ်းဢၢင်ႇၵႃႇ ပဵၼ်ဝၼ်းပႅတ်ႇ ပႃးႁူပ်ႉထူပ်းၺႃး ဝၼ်းဢၢင်ႇၵႃႇ တီႈ 14 8 ပထမလွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႉ လိူၼ်ၵိၵ်ႉလပ်းၵူပ်ႉၼေႃႈ လိူၼ်ၵူပ်ႉ လိူၼ် 8 လပ်းတဵမ် 15 ၶမ်ႈ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးမႁႃႇ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႇၸုင်ႇယဝ်ႉၼေႃႈ ၵႂၢမ်းတၼ်းၶိုတ်းၵေႃႈ ပွင်ႇၸႅင်ႈလႅင်းပၼ်ဢိတ်းၼိုင်ႈၶႃႈ။ ၼႂ်းဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ် ပုၵ်ႉၸေႃႇတီႈၼၼ်ႈၶႃႈဢေႃႈၼေႃႈ။ ဢေႃႈ ဢၼ်ဝၼ်းၼၼ်ႉ လိူၼ်လပ်းၶႃႈ ပေႃးတေလႆႈတဵၼ်းပႅတ်ႈၼႆၶႃႈဢေႃႈ။ ဝၼ်းထီႉ 14 ဢၢင်ႇၵႃႇ ထီႉ 14 လုၵ်ႈ။ ၶႃႈ တီႈဝၼ်းတီႈၼူၵႂႃႇသမၵ်းငၢၼ်း မိူဝ်ႈဝၼ်းတီႈၼူထူဝ်းႁႃပေႃႈ လႆႈၵၢၼ်ဝၼ်းၼၼ်ႉ တႄႇမိူဝ်ႈၼႆႉ တေၵႂႃႇလွင်းငၢၼ်းၼႆဢေႃႈ ပိူၼ်ႈတွင်းႁိုဝ်ၶႃႈၼႃႇပေႃႈ။ ဢေႃႈ မိူဝ်ႈၼႆႉၼေႃႈ ႁဵတ်းႁၢင်ႈႁဵတ်းပၢင် ယုမ်ႉယုမ်ႉယႃႈယႃႈ ယၵ်ႉတူၺ်းမၢၼ်ႇၸမ်ႈ ၸင်ႇၵွႆႈဢွၵ်ႇႁိူၼ်းၵႂႃႇၼႃႇ။ ဢေႃႈၶႃႈ။ ၶႅမ်ႉၼႃႇၼႃႇ လႆႈလီၼေႃႈလုၵ်ႈၼေႃႈ။ ႁဝ်းၵေႃႈဝႆႈၸဝ်ႈတီႈၸဝ်ႈတၢင်း တီႈႁဝ်းတေႁဵတ်းၵၢၼ်ၼၼ်ႉပႃးၼႃႇ။ ဝၼ်းထီႉ 14 တႆႈပႅတ်ႈ ဝၼ်းထီႉ 15 တႆႈဢဝ်ၼေႃႈ။ ဢေႃႈၶႃႈ ၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ၶႃႈ ပႂ်ႉသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဝႃႈႁိုဝ်လုၵ်ႈ။ တေႁွင်ႉၶႂၼ်မိူဝ်ႈၼႆႉႁၼ်ႉၼႄႇ ၵေႃႈဝႃႈႁိုဝ် ၵူၼ်းဝၼ်းၼႆႉႁၼ်ႉ ၵူၼ်းဝၼ်းၼႆႉႁၼ်ႉၶႃႈ။ ပဵၼ်ဝၼ်းပုတ်ႉၶႃႈ။ လႆႈ ႁွင်ႉလႆႈၶႃႈၼႃႇ။ ဝၼ်းထီႉ 2 ဝၼ်းထီႉ 3 ဝၼ်းထီႉ 4 ႁွင်ႉလႆႈသဵင်ႈၼႃႇ ႁွင်ႉၶႂၼ် ၶႂၼ်မႃးၼႃႇ။ ယူႇတၢင်းလႂ်ၶႃႈလႃႇၼႆႉ။ ယူႇတၢင်းႁူၺ်ႈမၢၵ်ႇလဵမ်ႈ။ ႁႃး ႁူၺ်ႈမၢၵ်ႇလဵမ်ႈ။ ႁူၺ်ႈမၢၵ်ႇလဵမ်ႈ မိူင်းၽၢင် ၽုၵ်ႈၸေႃႇတဵၼ်းတီႈလႂ်လႃႇၼႆႉ။ ၽုၵ်ႈၸေႃႇတီႈၼမ်ႉဝေႃးသႃႇဝႃႇၼၼ်ႉၶႃႈ။ ၼမ်ႉဝေႃးသႃႇဝႃႇၼေႃႈ ႁူႉၸၵ်းတီႈၼေႃႈ။ ဢေႃႈ ၶႃႈ ၶႃႈ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ၶႂ်ႈထၢမ် ၵေႃႈထၢမ်ဝႃႈ ဢေႃႈ။ ပေႃးၵူၼ်းလုၵ်ႈဝၼ်းသဝ် ဢဝ်လူတ်ႉဢွၵ်ႇလႆႈဝၼ်းလႂ်ၶႃႈၼႃႇ။ ၶႂ်ႈလုၵ်ႈၸၢႆးၶႃႈ ၶႂ်ႈလႆႈလူတ်ႉၶႃႈဝႃႈၼႃႇ။ လုၵ်ႈၸၢႆးႁဝ်းပဵၼ်မၢဝ်ႇယူႇၼႃႇ ၵေႃႈပဵၼ်ပေႃႈႁိူၼ်းၼေႃႈ။ ပေႃႈႁိူၼ်းၼေႃႈၶႃႈ ပဵၼ်ဝၼ်းသဝ်ၶႃႈ။ ဢၼ်ၸၼ်ႉၼႆႉ ဝၼ်းသဝ် လုၵ်ႈပႂ်ႉႁဝ်းလူး။ လုၵ်ႈပႂ်ႉပဵၼ်ဝၼ်းႁၢင်ႈၶႃႈ လႆႈထၢမ်။ လူဝ်ႇ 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 ၼေႃႈ ပေႃးပဵၼ်ႁိူၼ်းၼႃႈႁိူၼ်းတႃယေးၼေႃႈ။ သိုဝ်ႉလႆႈ ဢဝ် ႁႂ်ႈၶဝ်သိုဝ်ႉဝၼ်းတၼင်းလႃႈ ဝၼ်းၸၼ်ထီႉ 6 ၼႆႉၼႃႇ လုၵ်ႈၼႃႇ။ ဢေႃႈ ဝၼ်းၸၼ်ထီႉ 6 ၶႃႈၼေႃႈ။ ယႃႇပေၸႂ်ႉသီၶဵဝ် ပိူၵ်ႇမၢၵ်ႇၸွၵ်း ယႃႇပေၸႂ်ႉၼေႃႈ။ ဢေႃႈၶႃႈ။ ပေႃးႁႂ်ႈလီၵေႃႈ ထၢမ်လုၵ်ႈပႂ်ႉႁဝ်းၵမ်းလႄႈ ၸွင်ႇၶဝ်ပႃးမီးလုၵ်ႈႁိုဝ်။ လုၵ်ႈပႂ်ႉၵေႃႈ ဢႅပ်ႇပဵၼ်ဝၼ်းၸၼ်ၼေႃႈ ၸႂ်ႈဝၼ်းၸၼ်ၼေႃႈ လုၵ်ႈပႂ်ႉပဵၼ်ဝၼ်းၸၼ်။ လုၵ်ႈပႂ်ႉပဵၼ်ဝၼ်းၸၼ်ၼေႃႈ။ ယႃႇပေၸႂ်ႉသီလႅင် ပေႃးၼင်ႇၼၼ် ၸႂ်ႉသီမူၼ်ႇ ၶႅမ်ႉၼႃႇၼႃႇ။ မူၼ်ႇထဝ်ႈ မူၼ်ႇၼုမ်ႇ ၸိူဝ်းၼႆႉ တေဢဝ်သင်ႇၶႄႇၼႆႉၵႃႈယႂ်ႇ။ ဢဝ်သင်ႇၶႄႇၵူၺ်းၶႃႈ။ ၸႂ်ႉသီမူၼ်ႇလႆႈ သီၶၢဝ်လႆႈ လႆႈလီၼႃႇ ၼႃႈႁိူၼ်းၼႆႉၼေႃႈ။ ဢေႃႈ သီၶၢဝ် သီမူၼ်ႇ။ လႆႈလီၼႃႇ။ ယူႇတၢင်းလႂ်လုၵ်ႈ။ ၶႃႈယူႇရယွင်းဢႃႈ လုၵ်ႈၸၢႆးၶႃႈတႄႉ ၶဝ်ယူႇၵုင်းထဵပ်ႈဢႃႈ။ ဢေႃႈ မႄႈမၼ်းယူႇရယွင်း။ ဢေႃႈ။ ႁဵတ်းၵၢၼ်သင်လႃႇလုၵ်ႈ။ ၶႃႈႁဵတ်းၵၢၼ်လူလႄၵူၼ်းထဝ်ႈဢႃႈ။ လူဝ်ႇ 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 လူလမ်လုမ်းလႃးပိူၼ်ႈလီလီၼေႃႈ။ ၸႃႇတိမိူင်းလႂ်ၼႆႉလုၵ်ႈ။ လၢႆးၶႃႈ။ လၢႆးၶႃႈၼေႃႈ။ ပုၵ်ႈၸေႃႇတဵၼ်းတီႈလႂ် ရယွင်းၼႆႉ။ ၶႃႈမႃးၵမ်းၼႆႉ ၶႃႈဢမ်ႇလႆႈပုၵ်ႈၸေႃႇ ပေႃးၶႃႈမိူဝ်းၵုင်းထဵပ်ႈတႄႉ ၶႃႈမိူဝ်းသိုဝ်ႉဢဝ်တီႈ ဢၼ်တီႈၼၼ်ႉ ၽတ်ႉမူႇလီႇ တီႈၸၢႆးဢူဝ်ႇၶဝ်ၼေႃႈ။ ဢေႃႈ ႁူႉတီႈယူႇၼေႃႈ လုၵ်ႈၼေႃႈ။ ဢေႃႈ ပေႃးၶႃႈမႃးရယွင်းၼႆႉ ၶဝ်ႁပ်ႉသူင်ႇမၼ်းၶႃႈၼႃႇ။ လႆႈ လႆႈ မိူဝ်းပုၵ်ႈၸေႃႇတီႈၼၼ်ႈၵေႃႈလႆႈၼႃႇ။ ဢေႃႈၶႃႈ။ ယိၼ်းလီလုၵ်ႈ။ ပေႃးၶႃႈမိူဝ်း ၶႃႈတေမိူဝ်းဢဝ်မႃးပဵၼ်သိပ်း ပဵၼ်သိပ်း ႁဵတ်းၼၼ်ၼႆႉ ပူင်းမူတ်းၵေႃႈ ဢမ်ႇလႆႈတႆႈ ႁဵတ်းၼႆၼႃႇ။ ၼၼ်ႉ ၼၼ်ႉ ႁႂ်ႈလႆႈၵူဝ်းၵႆႇတႆႈတႃႇသေႇလုၵ်ႈၼေႃႈ။ ၵေႃႈ ဢႃႇယႂ်ႇႁဝ်းၼမ် ပႃႇရမီႇႁဝ်းတေၼမ် ငိုၼ်းၶမ်းႁဝ်းတေၼမ်ၼေႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ယိၼ်းလီလုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ၸူမ်းၼမ်ၼမ်ၶႃႈ။ ပီႈၽၢၵ်ႇႁူဝ်ၸႂ်ဢဝ်ဝႆႉၼႂ်းလိၼ် ႁႂ်ႈႁႂ်ႈၼၢင်းယုၵ်ႉတိၼ် လႆႈယဵပ်ႇလႆႈယၼ် ယၢမ်းထူၼ်ႈႁူဝ်ၸႂ်။ ပီႈၽၢၵ်ႇႁူဝ်ၸႂ်ဢဝ်ဝႆႉၼႂ်းၼမ်ႉ ႁႂ်ႈႁႂ်ႈၼၢင်းလႆႈၵတ်းလႆႈယဵၼ် မိူဝ်ႈယၢမ်းဢၢပ်ႇၼမ်ႉ ႁႂ်ႈသိူဝ်းယဵၼ်ၸႂ်။ ပီႈၽၢၵ်ႇႁူဝ်ၸႂ်ဝႆႉၸွမ်းသၢႆလႅတ်ႇ မိူဝ်ႈလႂ်ၼၢင်းၼွင်ႉၼၢဝ် ႁႂ်ႈဢုတ်ႇႁႂ်ႈဢုၼ်ႇထိုင်ဝႆႉၼႂ်းတူဝ်။ ပီႈၽၢၵ်ႇႁူဝ်ၸႂ်ဝႆႉၸွမ်းသၢႆလူမ်း ႁႂ်ႈႁႂ်ႈၼၢင်းလႆႈသုတ်ႇလႆႈၼူမ် ႁႂ်ႈသုတ်ႇဢဝ်လူမ်းႁၢႆၸႂ်။ ပီႈၽၢၵ်ႇႁူဝ်ၸႂ်ဝႆႉတီႈပုၼ်ႈမွၼ်း မိူဝ်ႈလႂ်ၼၢင်းမႃးၼွၼ်း ပေႃးၶိင်ႇတႃလပ်း ႁႂ်ႈၼွင်ႉၼွၼ်းၽၼ်။ ပီႈၽၢၵ်ႇႁူဝ်ၸႂ်ဝႆႉၼႂ်းၽႃႈႁူမ်ႇ ႁႂ်ႈႁႂ်ႈၼွင်ႉၸူမ်းသိူဝ်း ႁႂ်ႈဢုၼ်ႇတူဝ်ဝႆႉ ၶိုၼ်းၼွင်ႉၼွၼ်းၼႃႈ။ ပီႈၽၢၵ်ႇႁူဝ်ၸႂ်ဝႆႉၸွမ်းၼႂ်းသိူဝ်ႈ တီႈႁႂ်ႈမၼ်းၸပ်းၼိူဝ် ႁႂ်ႈႁေႃႇၸွမ်းတူဝ်ဝႆႉၼႃႈၼၢင်းဢိူၺ်း။ ပီႈၽၢၵ်ႇႁူဝ်ၸႂ်ဝႆႉတီႈတူဝ်ၼွင်ႉ တၢင်းၼွၵ်ႈတၢင်းၼႂ်း ႁူဝ်ၸႂ်ၵူႈႁွင်ႈ ဢူဝ်ႈၼွင်ႉဢေႃႈၼူၺ်း ယႃႇလိုမ်းၸႂ်ၼႃႈ။ ပီႈၽၢၵ်ႇႁူဝ်ၸႂ်ဝႆႉတီႈပုၼ်ႈမွၼ်း မိူဝ်ႈလႂ်ၼၢင်းမႃးၼွၼ်း ပေႃးၶိင်ႇတႃလပ်း ႁႂ်ႈၼွင်ႉၼွၼ်းၽၼ်။ ပီႈၽၢၵ်ႇႁူဝ်ၸႂ်ဝႆႉၼႂ်းၽႃႈႁူမ်ႇ ႁႂ်ႈႁႂ်ႈၼွင်ႉၸူမ်းသိူဝ်း ႁႂ်ႈဢုၼ်ႇတူဝ်ဝႆႉ ၶိုၼ်းၼွင်ႉၼွၼ်းၼႃႈ။ ပီႈၽၢၵ်ႇႁူဝ်ၸႂ်ဝႆႉၸွမ်းၼႂ်းသိူဝ်ႈ တီႈႁႂ်ႈမၼ်းၸပ်းၼိူဝ် ႁႂ်ႈႁေႃႇၸွမ်းတူဝ်ဝႆႉၼႃႈၼၢင်းဢိူၺ်း။ ပီႈၽၢၵ်ႇ ၽၢၵ်ႇႁူဝ်ၸႂ်ဝႆႉတီႈတူဝ်ၼွင်ႉ တၢင်းၼွၵ်ႈတၢင်းၼႂ်း ႁူဝ်ၸႂ်ၵူႈႁွင်ႈ ဢူဝ်ႈၼွင်ႉဢေႃႈၼူၺ်း ယႃႇလိုမ်းၸႂ်ၼႃႈ။ ပီႈၽၢၵ်ႇႁူဝ်ၸႂ်ဝႆႉတီႈတူဝ်ၼွင်ႉ တၢင်းၼွၵ်ႈတၢင်းၼႂ်း ႁူဝ်ၸႂ်ၵူႈႁွင်ႈ ဢူဝ်ႈၼွင်ႉဢေႃႈၼူၺ်း ယႃႇလိုမ်းၸႂ်ၼႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈၵေႃႈ တေႃႇၵူႈၸဝ်ႈၵူႈပႃးၶႃႈ။ ပီႈၽၢၵ်ႇႁူဝ်ၸႂ်ၶႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵွင်းမုင်ႈမိူင်းၶႃႈ မႃးပုၵ်ႈၸွတ်ႇတီႈဝၢၼ်ႈႁူၺ်ႈၽႃ တီႈႁိူၼ်းမႄႈပႃႈယုၼ်ႉ ပေႃႈၽူႈမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ၵွင်းမုင်ႈမိူင်း မႃးၼႂ်းဝဵင်းပၢင်မၢၵ်ႇၽႃၵေႃႈလႆႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸွတ်ႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ ၽိတ်ႈပၢင်းမိူဝ်းဝႆႉပၼ်ၸေးၸုင်ႇယဝ်ႉၶႃႈ။ ၶွပ်ႈၶုၼ်မုၼ်တၢင်ႇဢေႃႈ တီႈလႆႈပွင်ႇၸႅင်ႈလႅင်းပၼ်ၼေႃႈ။ ၵႂႃႇပုၵ်ႈၸွတ်ႇတီႈၼၼ်ႈ တၼ်းၶိုတ်းပိူၼ်ႈပေႃးၸႂ်လႄႈ ၼၼ်ႉ ပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸပ်းၵၼ်တင်းၸဝ်ႈမိူင်း ၸပ်းၵၼ်တင်းတီႈသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလႃႈၵႃးၶီႇ တီႈငဝ်းမႆႉလူင် တီႈတၢင်းငွၵ်းၼႆႉၶႃႈ။ သႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ ၶဝ်ႈၵႂႃႇၼႂ်းသႅင်ႇ ပုၵ်ႈၸွတ်ႇတီႈၼၼ်ႈ ပီႈၼွင်ႉႁဝ်းၶႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈၶႃႈၼႃႈ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႆႇၶျႃႉတမ်း ဝိုတ်ႉဝိုဝ်ႉ ပိုတ်ႇလဵၼ်ႈသဵတ်ႈၸိူဝ်ႉၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸွတ်ႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸွတ်ႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ၽွင်းယၢမ်း ယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 8 ၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈတေမီးပွႆးလူႇသၢင်ႇၵၢၼ်းၵမ်ဝႃႈ ပိူၼ်ႈႁွင်ႉဝႃႈ ပဵၼ်သၢင်းပႅင်ႇၵေႃႈလႆႈ ပဵၼ်သၢင်ႇၵၢၼ်း ပဵၼ်ၸုမ်ႇၵေႃႈလႆႈ တႃႇဝုၼ်ႇပုၼ်ႈၽွၼ်း ၸဝ်ႈသင်ႇၶႃႇရႁၢၼ်း တေဢဝ်ဝႆႉ ၼုင်ႈတိုဝ်းၵမ် ၼႂ်းၽွင်းယၢမ်းဝႃႇ 3 လိူၼ် 90 ဝၼ်း ယဝ်ႉၵေႃႈ ပိူၼ်ႈတေလူႇမွၵ်ႇၵၼ်ၵေႃႈ ၼႂ်းၽွင်းယၢမ်းဝၼ်းၶဝ်ႈဝႃႇ လိူၼ် 8 မူၼ်းၶိုၼ်ႈ 15 ၶမ်ႈ လိူၼ် 8 မူၼ်းတဵမ်ႁူၺ်ႇၶႃႈ။ ၵူၺ်းၼႃႇဝႃႈ ပီသႃႇသၼႃႇ 2569 ဝႃႇၼႆႉ တေပဵၼ်ပီဝႃႇထၢပ်ႈ ပဵၼ်တုတိယဝႃႇ လိူၼ် 8 သွင်ႁူၺ်ႇၼႆလႄႈ တေၵႂႃႇၶဝ်ႈဝႃႇၼႂ်းလိူၼ် 8 တုတိယမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ပွၵ်ႉတႃႇႁူး ဝၼ်းပုတ်ႉ တီႈ 29 ၼႂ်းလိူၼ်ႁူၺ်ႇတီႈ 7 ၼႆႉယဝ်ႉ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈ ႁၢင်ႈႁႅၼ်းၶႃႈ ၸိူဝ်းၸႃႉၶႂ်ႈပဵၼ်ၸဝ်ႈတႃႇၼၵၼ် ၵႄႈၶႂ်ႈလူႇသၢင်ႇၵၢၼ်းၵၼ် ၸႃႉၸိူဝ်းၼႆႉၶႃႈ ဢဵၼ်းဢၼ်တီႈတေတွႆႇၶႅၼ်ၵၼ် ၶိုၼ်ႈၵျွင်းလွင်းမွၵ်ႇ ဢဵၼ်းဢၼ်တီႈတေပႃးဢဝ်လုၵ်ႈလၢင်း ၵႂႃႇၵၢၼ်ၵႂႃႇၵျွင်း ဢၼုမေႃးတၼႃႇ သႃႇထု ၶတ်းၸႂ်ၼႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၸိူဝ်းၸႃႉ တွင်ႈထၢမ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႄႈ မၢၵ်ႇၼပ်ႉ 16 ၸၢတ်ႈလွတ်ႇၼေႃႈ ၵွပ်ႈပိူဝ်ႈဝႃႈ ပဵၼ်ပုၼ်ႈၽွၼ်းလီၼႃႇ ၵေႃႉလႂ်ၵူဝ်းၵႂၢႆႇၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႇၼႆႉ ပဵၼ်ဢၢင်ႇယူႇတီႈယွႆႈၶွင်မၢၵ်ႇၼပ်ႉ ပဵၼ်မၢၵ်ႇၼပ်ႉ 808 ၶႃႈ။ မိူဝ်ႈၵၢပ်ႈပၢၼ်ပုတ်ႉထၵေႃးတမ ၽြႃးပဵၼ်ၸဝ်ႈ မိူဝ်ႈၸဝ်ႈႁဝ်းၶႃႈ ပႆႇလႆႈမႃးတႄႇသၼ်ႇထေႇၼႂ်းမိူင်းၵူၼ်း မိူဝ်ႈၸဝ်ႈႁဝ်းၶႃႈ ၵၢပ်ႈပၢၼ်လႆႈၵိူတ်ႇပဵၼ်သတ်းတိရိတ်ႉသၢၼ်ႇၼၼ်ႉ ဢမ်ႇဝႃႈၸဝ်ႈႁဝ်းပဵၼ်မႃႉ ၸဝ်ႈႁဝ်းပဵၼ်ၼူၵ်ႉယုင်း ၸဝ်ႈႁဝ်းပဵၼ်ၼူၵ်ႉၵိင်ႇၵလႃႇၵေႃႈယဝ်ႉ ပဵၼ်ၼူၵ်ႉၶုမ်ႈၵေႃႈယဝ်ႉ ၼူၵ်ႉၵႃၶူဝ်ၵေႃႈယဝ်ႉ ၸႃႉၸိူဝ်းၼႆႉ ၵၢပ်ႈပၢၼ်ပဵၼ်ၵႂၢႆးၵေႃႈယဝ်ႉ ၼူၵ်ႉႁၢင်ႇသႃႇၵေႃႈယဝ်ႉ ပဵၼ်လိင်း ပဵၼ်ၸၢင်ႉ ပဵၼ်ၵႆႇ ပဵၼ်မူ ပဵၼ်ဝူဝ်း ပဵၼ်တူဝ်းၵေႃႈယဝ်ႉ ၸႃႉၸိူဝ်းၼႆႉၶႃႈ။ ၼႂ်းၵၢပ်ႈပၢၼ်မိူဝ်ႈၼၼ်ႉၼၼ်ႉၼႃႇ ၸဝ်ႈႁဝ်းၶႃႈ ဢမ်ႇလႆႈၺႃးၶူမ်းမိတ်ႈလႅဝ်းၵွင်ႈၵၢင်ႇၶႃႈ။ ဢမ်ႇဝႃႈပဵၼ်ၼူၵ်ႉယၢင်းၵေႃႈယဝ်ႉ ၸႃႉၸိူဝ်းၼႆႉ ၸဝ်ႈႁဝ်းၼၼ်ႉ ဢမ်ႇၺႃးပိူၼ်ႈႁႅမ် ဢဝ်မႃးပဵၼ်ဢေႃးၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၸဝ်ႈႁဝ်းၶႃႈ ဢယွႆႈၼမ်သေလႄႈ လႆႈလူႉႁၢႆတၢႆ ၼႂ်းၵၢပ်ႈပၢၼ် 16 ၸၢတ်ႈလွတ်ႈၵၢပ်ႈပၢၼ်ၼၼ်ႉ ပဵၼ်ပုၼ်ႈၽွၼ်းလီၶႃႈ။ ဢၢင်ႇပုၵ်ႉၵထႃႇဢၼ်ၼႆႉ ၵေႃႉလႂ်လႆႈၵူဝ်းၵႂၢႆႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းၽူဝ်ၵိုၵ်းမေး ၽူဝ်မေးဢဝ်ၵူဝ်းၵႂၢႆႇ ႁႂ်ႈလုၵ်ႈလၢင်းလႆႈၵိုၵ်းၼိူဝ်ႉၵိုၵ်းတူဝ်ၶႃႈ။ ၵႂႃႇတႃႇပႆတၢင်း တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မွင်ပွၵ်ႈလုၵ်ႈဢွၼ်ႇၼႆႉ မၼ်းပႆႇပွင်ႇၸႅင်ႈလႅင်းလူး။ မိူၼ်ၼင်ႇၵၢပ်ႈပၢၼ်မိူဝ်ႈဢမ်ႇပႆႇလႆႈဢဝ် ဢၢင်ႇ 16 ၸၢတ်ႈလွတ်ႈ မႃးသႂ်ႇတီႈယွႆႈမၢၵ်ႇၼပ်ႉ မိူဝ်ႈတိုၵ်ႉပဵၼ်လပ်းၽွႆးယူႇၼၼ်ႉ လုၵ်ႈဢွၼ်ႇ ၼင်ႇတီႈယၢမ်ႈလႆႈၶႆႈၼႄပၼ်ၼၼ်ႉၼႃႇ ဢဝ်ၵႂႃႇၺႃးသႂ်ႇမၢၵ်ႇတႅၵ်ႇ ၵႂႃႇႁႆႈမၢၵ်ႇတႅၵ်ႇ မၢၵ်ႇတႅၵ်ႇဢမ်ႇတႅၵ်ႇၶႃႈ။ ၵေႃႉတီႈဢမ်ႇလႆႈႁွႆႈၼၼ်ႉ ထိုင်ၺႃးမၢၵ်ႇတႅၵ်ႇ လႆႈဢဝ်မၢၵ်ႇႁိၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢဝ်တွႆႇသႂ်ႇမၢၵ်ႇတႅၵ်ႇ ၵမ်းလဵဝ်ၵေႃႈတႅၵ်ႇၵမ်းလဵဝ်။ ၵွပ်ႈပိူဝ်ႈဝႃႈဢီႈသင်လႃႇ မီးသြႃႇသမႃး ၵႅတ်ႇၶႄႁႄႉၵင်ႈပၼ်။ ၵေႃႉမီးသြႃႇသမႃး ၵႅတ်ႇၶႄႁႄႉၵင်ႈပၼ်ၼၼ်ႉ မၼ်းတေႁဵတ်းႁႂ်ႈၵေႃႉလႂ်ၵူဝ်းၵႂၢႆႇၼၼ်ႉ လွတ်ႈပူၼ်ႉၽေးၶဵၼ်ဢၼ်တရၢႆႇ။ မၼ်းပဵၼ်ၼင်ႇၼႆၶႃႈ။ ပဵၼ်ပုၼ်ႈၽွၼ်းလီၶႃႈ။ ၸႆးပရႃႇၵၢၼ်မိူင်းၽၢင် ၶိုင်ပွင်ပၼ်ယဝ်ႉ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆဢေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆၶႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း ႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ပုၵ်ႈၸေႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ဢၼုမေႃးတၼႃႇၸွမ်း ပေႃႈထဝ်ႈမႄႈထဝ်ႈၶႃႈ တၢင်းပဵင်းလူင်ၼေႃႈ ယဝ်ႉၵေႃႈ တၢင်းဝဵင်းႁႅင်ပႃး ႁဝ်းၶႃႈတႄႉ ပီလႂ်ၵေႃႈ လုၵ်ႈဢွၼ်ႇၵေႃႈ သိုဝ်ႉဢၼ်မႂ်ႇ ပုၵ်ႈၸေႃႇဢၼ်မႂ်ႇ မႃးလူႇပၼ်ႁဝ်းၶႃႈ။ ဢွၵ်ႇဝႃႇယဝ်ႉၵေႃႈ ၼႅတ်ႈၸုၼ်ႉဢဝ် တီႈႁဝ်းၵျၢင်ႉၵမ်ၼႂ်းဝႃႇၼၼ်ႉ ဢဝ်ႁႂ်ႈလုၵ်ႈဢွၼ်ႇ ၵိုၵ်းလူတ်ႉလႃးၵႃးၶီႇၶဝ် ၵိုၵ်းသႅင်ႇၶဝ် ဢူဝ်ႈလူဝ်ႇလူဝ်ႇ လုၵ်ႈဢွၼ်ႇၶဝ် ႁဵတ်းတေႃႇၵေႃႇမၢၼ်ႈ ၵႂႃႇတၢင်းလႂ်ၵေႃႈ ဢမ်ႇႁူပ်ႉထူပ်းၽေးၶဵၼ်ဢၼ်တရၢႆႇ။ လုၵ်ႈလၢင်းလုၵ်ႈလၢၼ်ၵေႃႈ တပႄးတပၢၼ်းၵေႃႈ လႆႈၵုသူဝ်ႇ၊ သြႃႇသမႃး ၽူႈယႂ်ႇၵူၼ်းလူင် ပေႃႈထဝ်ႈမႄႈထဝ်ႈ ပေႃႈမႄႈၸဝ်ႈၵျေးၸူးၵေႃႈ လႆႈၵုသူဝ်ႇ ၵွပ်ႈပိူဝ်ႈပိူၼ်ႈပွင်ႇၸႅင်ႈလႅင်း ၼႂ်းတၢင်းၵျၢင်ႉလီၵမ်လီၶႃႈ။ မၢၵ်ႇၼပ်ႉ 16 ၸႃႇလွတ်ႈ ၽိတ်ႈပၢင်ႇမိူဝ်းဝႆႈပၼ်ယဝ်ႉ။ ပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေး။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈၶႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ တီႈသႅင်ႇမႂ်ႇႁိူၼ်းမႂ်ႇၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၵေႃႈ ၽိတ်ႈပၢင်မိူဝ်းဝႆႈပၼ်ၸေႉၸုင်ႇယဝ်ႉ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႃႇတီႈတေလႆႈၵူဝ်းၵႂၢႆႇတႆႈပႅတ်ႈၵၼ်လႄႈ တႃႇတီႈတေလႆႈပုၵ်ႈၸေႃႇ မၢၵ်ႇၼပ်ႉ 16 ၸႃႇလွတ်ႈ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈဢၼ်ၼႆႉၶႃႈ တၢင်းဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင် တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တႅဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ဝၼ်းဢင်းၵၢၼ်း တီႈ 14 လိူၼ် 8 ပထမလွင်ႈ 15 ၶမ်ႈ လိူၼ် 8 လပ်းၵႆ 8 ၸုမ်ႈၽႂ်ၸုမ်ႈမၼ်းၵေႃႈၸုမ်ႈၸုမ်ႈ။ ယဝ်ႉၵေႃႈ ပွၵ်ႈတႃႇႁူး ဝၼ်းပုတ်ႉ တီႈ 15 လိူၼ် 8 တုတိယမႂ်ႇ ၶိုၼ်ႈ 1 ၶမ်ႈ တႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ ဢမ်ႇလီဢဝ်ၵူၼ်းၼွၵ်ႈၼႃႈႁိူၼ်းတႃယေး မႃးပွင်လေႃး ၼႂ်းၼႃႈႁိူၼ်းတႃယေးၶွင်ႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းပၵေႃႇလမ် ပၵေႃႇတႆးယႂ်ႇၼေႃႈ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၽႅတ်ႈၵႂႃႇၽႅတ်ႈမႃး ၵႂႃႇမႄႈသၢႆ ၵႂႃႇၵဵင်းမႂ်ႇ ယူႇၵဵင်းမႂ်ႇ ၵႂႃႇမႄႈသၢႆ ၽႅတ်ႈၵႂႃႇၽႅတ်ႈမႃး တၢင်းၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ၵႂႃႇပုၵ်ႈၸေႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇတီႈသႅင်ႇလၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမႄႈၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မဵတ်ႉပုင်ႁၢင်ၶူးဝႃးၸဝ်ႈႁဝ်းၵေႃႈ ၽိတ်ႈပၢင်းဝႆႉပၼ်ယဝ်ႉ။ မၢၵ်ႇၼပ်ႉ 16 ၸႃႇလွတ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ ယဝ်ႉၵေႃႈ တီႈသႅင်ႇ ဢႃႇၼႃႇၽွၼ်းလီ ၼင်ႇႁိုဝ်ႁဝ်းတေ ဢုပ်ႉပိူင်ႇတူဝ်ၸဝ်ႈၵဝ်ႇ ဢုပ်ႉပိူင်ႇၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇတူဝ်းတွၼ်း သူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်း တႆႈၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈ လႆႈလီၼႃႇ မိူဝ်ႈၽုၵ်ႈၼႆႉၼေႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼႆႉ ၸူဝ်ႈလႆႈႁူပ်ႉထူပ်းထိုင်ၺႃး တၢင်းယူႇလီ တၢင်းမၢၵ်ႈမီးမဝ်ႇၵႃး သၼ်ႇတႃႇၵၢင်ၸႂ် တီႈပီႈၼွင်ႉဢမျႃးႁဝ်းၶႃႈ သူးတွင်းတိူင်ႇ ဢထိထၢၼ်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼင်ႇသၼ်ႇတႃႇၵၢင်ၸႂ် ပၵ်းပိူင်လႆႈယိူင်းမၢႆ ၶႅဝ်ဝႆႉၸမ်ၵႆတၢၼ်ႇလႂ်ၵေႃႈ ႁႂ်ႈၸူဝ်ႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေးၽူဝ်မေး ႁႂ်ႈလႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် ယူႇလီၵိၼ်ဝၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း လုင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ထွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ႁႂ်ႈၼႃႈၵၢၼ်လႄႈၼႃႈႁိူၼ်းၼၼ်ႉ ၶိုၼ်ႈယႂ်ႇတူဝ်းတွၼ်း လီသေဢွၼ်တၢင်းသေၵဝ်ႇ လႆႈယုၵ်ႉယွင်ႈလႅၵ်ႈလႅၵ်ႈလၢႆႈ တၢင်းပဵၼ်ယူႇၶွင်ၼႂ်းသၽႃႇဝပၢၼ်ၵူၼ်း တုၵ်ႉၶၵေႃႈႁႂ်ႈယၢၼ် တၢင်းၽၢၼ်ၵေႃႈႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီၵေႃႈႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵႂႃႇဢွၼ်ၵၼ်ၵိၼ်ၶဝ်ႈသွႆးၼႆ ၽႂ်တဵၵ်းၸူးၵေႃႈ ၸၢႆးတဵၵ်းထဵင် ပဵၼ်ႁိုဝ်ၵေႃႈ တေႃႈလဵဝ်ၼႆႉတႄႉ ၵႂႃႇၵေႃႈၵူႈၵူၺ်းလႆႈတၢင်းၶွႆႈ ဢမ်ႇလႆႈၵိၼ်ႁူမ်ႈၵေႃႈႁၵ်ႉၼႆ ဢီႈသင်ပႆႇဝၢၼ်ၸႂ်။ ၵႂႃႇဢွၼ်ၵၼ်တူၺ်းႁၢင်ႈတူင်ႉၼႆ ပိူၼ်ႈတဵၵ်းၸူးၵေႃႈ ၸၢႆးတဵၵ်းထဵင် ပဵၼ်ႁိုဝ်ၵေႃႈ တေႃႈလဵဝ်ၼႆႉတႄႉ ၵႂႃႇၵေႃႈႁူႉၵူၺ်းလႆႈတၢင်းၶွႆႈ ဢမ်ႇလႆႈၼင်ႈၸမ်ၵေႃႈႁၵ်ႉၼႆ မၼ်းပႆႇပႃးပဵင်းၸႂ်။ ယၢမ်းလႂ်မီးတီႈၵႆ ၶႂ်ႈငိၼ်းသဵင်ၵႂၢမ်းႁၵ်ႉဢွၼ်ႇ ႁၢင်ႈပေမႃးၵုၵ်းၸႂ်လႆႈ ၶႂ်ႈၸႂ်ထိုင်။ ယၢမ်းလႂ်မီးတီႈၵႆ တေႁဵတ်းသင်ၵေႃႈငိၼ်းၵႂၢင်ႈ ႁၢင်ႈပေမႃးသုၵ်ႉသၵ်ႉၸႂ်ဢမ်ႇမေႃလႃး။